ပိူၼ်ႈဝႃႈ ၵိၼ်မၢၵ်ႇၸွၵ်းၵပ်းၵိူဝ် ႁဵတ်းၼႆၵူၺ်း။ သုတ်းယွတ်ႈဢႃႈ။ ယႃႇမၢၵ်ႇၸွၵ်းၵႂႃႇၼႆႉၼႃႇ ပိူၼ်ႈမၢၵ်ႇၼၢဝ်း ပိူၼ်ႈမၢၵ်ႇၽႃႉၼႃႇ။ သုတ်းယွတ်ႈ။ Oh no! မႃး မႃး ၵိၼ်မၢၵ်ႇၸွၵ်း။ Yeah. ႁၼ်ပႃးၼႃႈၵေႃႉၼႆႉ ဢိတ်းငႃႈ။ Wow. ဝိထီးၵၢၼ်ၵိၼ်မၢၵ်ႇသူမ်ႈ။ Yeah. ယၢပ်ႇၵိူဝ်ႁွမ်ဝႆႉႁိုဝ်။ ပႂ်ႉတူၺ်းဢဝ်လႆႈ ႁၼ်သၢဝ်ၼွႆႉမႃး။ ႁႃႉ တိူမ်းၼမ်ႉမၼ်း ဝၼ်းၼႆႉ ဝၼ်းၸၼ်။ မီးၸိူဝ်းလိူၵ်ႈတၢႆ ၵိၼ်တီႈၵိၼ်မႃး။ Oh no! ပေႃးၶႂ်ႈၼွၼ်းၼႆ မႅၼ်ႈဢၼ်ၼၼ်ႉ ဢၼ်ၼွၼ်းဝႃႈ ၸိုဝ်ႈၼုင်ႈဢႃႈ ၸဝ်ႈ ၸဝ်ႈ။ Yeah. မၼ်းထုၵ်ႇလႆႈၵဝ်ႈၼႃႇ။ မႃးယဝ်ႉ မႃးယဝ်ႉ။ ဢၼ်ၼႆႉ ႁင်းလဝ်ႈမႃး တီႈပိူၼ်ႈဢဝ်မႃးၼႆႉ သဵင်လူတ်ႉၵိုဝ်းၵၵ်းၵၵ်း ၶဝ်ၵေႃႈမႃးၼႆႉ။ Yeah. မႃး မႃး သူင်ႇၶွင်။ ႁႃႉ။ သူင်ႇလဵၵ်း သူင်ႇလဵၵ်း။ ၶဝ်ႈသၢႆၼႆႉၼေႃႈ တိူမ်းၼမ်ႉမၼ်းဝႆႉ။ Yeah. မိုဝ်းမႃးလႄႈဝႃႈ။ မိုဝ်းၼႆႉဝႃႈ။ ဢဝ်လႄႈ ႁိူၺ်း သၢႆသိၼ်ႈပၼ်ႇတုင်းၼေႃႈ ၼၼ်ႉ မႅၼ်ႈမႃးလႄႈ။ Oh no! လဵၵ်ႉပမ်ႉၼမ်ႉမၼ်း သၢႆသိၼ်ႈၵမ်ႇၽွင်ႈ သိၼ်ႈပၼ်ႇတုင်းၼေႃႈ ၼၼ်ႉ 800 800 800 800 ၵေႃႈလႆႈ။ ယူႇတေႃႇပႆၵေႃႈ မီးတႄႇငဝ်းၼႃႇ။ ၶိုၼ်းမႂ်ႇသုင် မႂ်ႇသုင် ၵူႈၵေႃႉ။ ၵိၼ်မၢၵ်ႇၸွၵ်းၵပ်းၵိူဝ် မီးထႅင်ႈၼႃႇ မီးသူၼႃႇ။ ၵိၼ်ဢေႃႈ ၵိၼ်ယင်းဢေႃႈ။ Oh no! ပေႃးဝႃႈ ယႃႇမၢၵ်ႇၸွၵ်းဢဝ်လႄႈၶႃႈၼႆႉ။ မၢၵ်ႇၸွၵ်းမိူင်းၼႆႉ ဢၵျွင်းၸဵမ်ၼႃႇ ဝႃႈလႆႈၵပ်းၵိူဝ်ဢေႃႈ။ မၢၵ်ႇၸွၵ်းမိူင်းထႆး ၸဵမ်ၼႃႇ ဝႃႈလႆႈၵပ်းၵိူဝ်။ ၵွႆးၵွႆးၵေႃႈ ႁႃသိုဝ်ႉၵိၼ်ၼေႃႈ။ မၢၵ်ႇၸွၵ်း လွင်ႈၸိမ်ႈတူၺ်း ၸိမ်ႈတူၺ်း ဢၼ်သိုဝ်ႉၵပ်းၵိူဝ်ၼၼ်ႉလူး။ သုတ်းယွတ်ႈဝႃႈ။ ၵိၼ်ထႅင်ႈၼၼ်ႉၵေႃႈ ပေႃးဝႃႈ ၵိၼ်မူတ်းဢဝ်လုၵ်ႈဢေႃႈ။ Oh no! သဵင်ၸုပ်ႇမၼ်း ၸုပ်ႇသၢဝ်းလႄႈ။ ပၢင်ႇ။ ပေႃး ဢူဝ်ႇၶေႇ ၵႃႈၼႆႉၼႆႉ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ဢိတ်းၼိုင်ႈႁႃႉ။ ႁိင်ႇလမ်လမ်တင်းတႂ်ႈၼႆႉ ၵူတ်းပၼ်ဢိတ်းၼိုင်ႈ။ ထိူပ်ႈပၼ်ၼႆႉ ၵေႃႉသွင် ၼိုင်ႈၵေႃႉ ၵမ်းၵမ်းၵေႃႈပေႃးႁႃႉ။ ၵူတ်းသပ်ႉသၶရၢႆႉ ဢၼ်ဝႃႈၼၼ်ႉၼႃႇ ယႃႇလိုမ်းၼႃႇ တၢင်းၶၢဝ်ႇၼႃႇ။ ဢူဝ်ႇၶေႇ မႂ်ႇသုင်ၵူႈၵေႃႉ မႃးထူပ်းၵၼ် ဝီႇတီႇဢူဝ်ႇတေႃႇပႆ တၢင်းၼႃႈ ၼႄႉၵၼ်ၶႃႈ ဝီႇတီႇဢူဝ်ႇတၢင်းၼႃႈ။ တေမႃးၵိၼ်ႁၢင်ႈၼႄ တေမႃးႁၢင်ႈၼႄၼၼ်ႉ ယႃႇလိုမ်းပႂ်ႉတူၺ်းၵၼ်သေၵမ်းၼႃႇ။ ဢူဝ်ႇၶေႇ မႂ်ႇသုင်။